မႂ်ႇသုင် ပီႈၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ ပီႈၼွင်ႉၶဝ် လႆႈႁၼ် ယၢမ်းမိူဝ်ႈလဵဝ်ၼႆႉ တေပဵၼ် ၵျွင်းဝၢၼ်ႈယုၵ်ႉ ၼႂ်းၸႄႈဝဵင်းၵေးသီး တီႈၼိုင်ႈၼႆၶႃႈဢေႃႈ။ ၵျွင်းဝတ်ႉဝၢၼ်ႈယုၵ်ႉၶႃႈၼႆႉ မိူဝ်ႈပူၼ်ႉမႃး 4-5 ပီၼၼ်ႉ တေပဵၼ်ၵျွင်းၵဝ်ႇၵႄႇ ပၢၼ်ပုင်ႇမၼ်းၼၢႆးယႃႈ ပဵၼ်ၵျွင်းႁၢင်ႈလီယူႇဢၼ်ၼိုင်ႈၼႆၶႃႈဢေႃႈ။ ၵျွင်းၵဝ်ႇၵႄႇ မိူဝ်ႈပၢၼ်ပုင်ႇမၼ်းၼၢႆးယႃႈႁဝ်းၼၼ်ႉ ယွၼ်ႉပိူဝ်ႈမၼ်းၵဝ်ႇသဝေႃးမွင်ႁႅင်းၼႃႇယဝ်ႉၼႆလႄႈ ၸဝ်ႈသြႃႇ ဢၼ်ၼင်ႈၵျွင်းဝႆႉ ယၢမ်းမိူဝ်ႈလဵဝ်ၼၼ်ႉ ၸင်ႇလႆႈမီးဢွၼ်ႁူဝ် ၼမ်ၼႃႇ ပေႃႈမႄႈသတ်ႉထႃးၶဝ် ၼႂ်းဝၢၼ်ႈၼႂ်းၼႃးသေ မီးၵေႃႇၵုမ်းလုမ်းလႃး ပဵၼ်ၵျွင်းမႂ်ႇဝႆႉယူႇၼႆၶႃႈဢေႃႈ။ ၵူၼ်းၵမ်ႈၼမ်ၼမ်တႄႉ တေဢွၼ်ၵၼ်ႁူႉၸၵ်းၵၼ်ဝႃႈ ၵျွင်းၼမ်ႉၵိုတ်ႇဝၢၼ်ႈယုၵ်ႉၼႆၶႃႈဢေႃႈ။ ၵျွင်းဝၢၼ်ႈယုၵ်ႉၶႃႈၼႆႉ မိူဝ်ႈပူၼ်ႉမႃးၵူႈပွၵ်ႈတႄႉ ယၢမ်ႈမီးပိုၼ်းႁၢင်ႈလီသေလႄႈ သိုဝ်ႈသဵင်ႈယႂ်ႇမႃးဢၼ်ၼိုင်ႈၼႆၶႃႈ ပီႈၼွင်ႉၶဝ်ၶႃႈ။ ယၢမ်ႈမီးၸဝ်ႈသြႃႇ ဢၼ်ၵတ်ႉၶႅၼ်ႇလိၵ်ႈလၢႆး မီးပၢႆးႁူႉပၢႆးႁၼ်ၼမ် ၼင်ႈဝႆႉတီႈၵျွင်းဝၢၼ်ႈယုၵ်ႉၼႆႉသေ ယၢမ်းသင်ႇၶႃႇၶဝ် ၼႂ်းမိူင်းတႆးပတ်းပိုၼ်ႉၼႆၵေႃႈ ၸင်ႇလႆႈၸႂ်ႉတူဝ်ယေႃးၶိင်းမႃး ႁဵၼ်းဢဝ်တၢင်းႁူႉတၢင်းႁၼ် တၢမ်တီႈၸဝ်ႈသြႃႇၼႆႉသေလႄႈ ဝၢႆးသေပၢႆးႁူႉပၢႆးႁၼ်ၼမ် တဵမ်ထူၼ်ႈၽၢင်မၼ်းၼႆၵေႃႈ ၶိုၼ်းပွၵ်ႈသၢႆႈဝၢႆႈသႃ ၵျွင်းမိူဝ်းဝၢၼ်ႈၽႂ်ဝဵင်းမၼ်းၶိုၼ်းယူႇ ဝႃႈၸိူင်ႉၼႆၶႃႈဢေႃႈ။ ၵမ်းၼႆႉ လွင်ႈတၢင်းၸိူင်ႉၼႆသေလႄႈ ၵျွင်းဝၢၼ်ႈယုၵ်ႉၶႃႈၼႆႉ ယၢမ်ႈပဵၼ်ၵျွင်းသိုဝ်ႈသဵင်ႈယႂ်ႇသေလႄႈ မီးပိုၼ်းႁၢင်ႈလီယူႇဢၼ်ၼိုင်ႈၼႆၶႃႈ ပီႈၼွင်ႉၶဝ်ၶႃႈ။ ပေႃးယၢမ်းမိူဝ်ႈလဵဝ်တႄႉ ၸဝ်ႈသြႃႇ ဢၼ်ၼင်ႈၵျွင်းဝႆႉ ယၢမ်းမိူဝ်ႈလဵဝ်ၼႆႉ ၸင်ႇလႆႈဢွၼ်ႁူဝ် ၼမ်ၼႃႇ ပေႃႈမႄႈသတ်ႉထႃးၶဝ် မီးၵုမ်းၵေႃႇသၢင်ႈပဵၼ်ၵျွင်းမႂ်ႇပႆႇယဝ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ မႂ်ႇသုင် ပီႈၼွင်ႉၶဝ် တင်းမူတ်းတင်းသဵင်ႈၶႃႈ။